မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ ၶူဝ်းၶွင်ငိုၼ်းၶမ်းဢီႇရၢၼ်း ဢၼ်ထုၵ်ႇၺႃးယိုတ်းဝႆႉၼၼ်ႉ မီးၵႃႈႁိုဝ် မီးတီႈလႂ်ၽွင်ႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ သၢႆငၢႆငဝ်းလၢႆးပၢႆးယူႇလီ ၽူႈၼမ်းသုင်သုတ်းၶွင်ဢီႇရၢၼ်း ၼႂ်းဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ် ၸဵမ်ၸိူဝ်းၼႆႉၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈၼေႃႈ။ လွင်ႈၶူဝ်းၶွင်ငိုၼ်းၶမ်းၶွင်ဢီႇရၢၼ်း ဢၼ်ထုၵ်ႇၺႃးယိုတ်းဝႆႉၼၼ်ႉၼႆ တေလႆႈဝႃႈ ပဵၼ်လွင်ႈတီႈဢၼ်လၢႆၾၢႆႇမီးၵႂၢမ်းထၢမ် ပေႃးယဝ်ႉၵေႃႈ ၶႂ်ႈႁူႉမိူၼ်ၵၼ်ၼႆၶႃႈၼေႃႈ။ သေလႄႈ ၼႂ်းပၢင်ဢုပ်ႇဢူဝ်းၵၼ် တီႈဝဵင်းပႃႇၵီႇသထၢၼ်ႇ ၶၢဝ်းတၢင်းႁိုင် 21 ၸူဝ်ႈမူင်းၼၼ်ႉၵေႃႈ မီးလွင်ႈဢုပ်ႇၵၼ်လွင်ႈၸိူဝ်းၼႆႉပႃး။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉၼိုင်ႈ ၶူဝ်းၶွင်ငိုၼ်းၶမ်းဢီႇရၢၼ်း ဢၼ်ထုၵ်ႇၺႃးယိုတ်းဝႆႉၼၼ်ႉ ပဵၼ်ဢီသင်ၼႆၶႃႈ။ ၶူဝ်းၶွင်ငိုၼ်းၶမ်းၶွင်ဢီႇရၢၼ်းၼၼ်ႉ ဢမ်ႇၸႂ်ႈလႄႈဝႃႈ မီးတူဝ်ငိုၼ်းၵႃႈၼၼ်ႉၵူၺ်းၶႃႈ၊ မီးတၢင်ႇၸိူဝ်ႉတၢင်ႇပိူင်ပႃး။ ပေႃးဝႃႈမႃးၼပ်ႉႁူမ်ႈတင်းသဵင်ႈတင်းမူတ်းၼႆၵေႃႈ တေတၢၼ်ႇငိုၼ်းယူႇမွၵ်ႈ 100,000 တေႃႇထိုင် 120,000 လၢၼ်ႉ တေႃႇလႃႇဢမေႇရိၵၼ်ႇ။ ပေႃးဝႃႈသွၼ်ႇငိုၼ်းထႆးၼႆၵေႃႈ တေတူၵ်းယူႇမွၵ်ႈ 3.6 တေႃႇထိုင် 4.3 လၢၼ်ႉလၢၼ်ႉဝၢတ်ႇ ၸိူင်ႉၼႆၶႃႈဢေႃႈ။ တူဝ်ငိုၼ်းဢၼ်မီးဝႆႉတီႈၼႂ်းပၢၼ်ၼွၵ်ႈမိူင်းၶႃႈ မိူၼ်ၸိူင်ႉၼင်ႇ ငိုၼ်း 6,000 လၢၼ်ႉ တေႃႇလႃႇဢမေႇရိၵၼ်ႇ ၾၢၵ်ႇဝႆႉတီႈပၢၼ်တီႈၼႂ်းမိူင်းၵႃႇတႃႇ ဢၼ်မႃးႁႅင်းယူႇၽွင်းယၢမ်းလဵဝ်ၼႆႉၶႃႈၼႃႇ ပဵၼ်ငိုၼ်းၵွၼ်ႈတီႈဢၼ်ၶဝ်ၶႂ်ႈလႆႈၶိုၼ်းယူႇၽွင်းယၢမ်းလဵဝ်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ငိုၼ်းၼႆႉၶႃႈ လိူဝ်သေတီႈၼႆႉယဝ်ႉၼႆၵေႃႈ မီးဝႆႉထႅင်ႈတီႈၼႂ်းပၢၼ်ယဵၼ်ငိုၼ်း တီႈၵူဝ်းရီးယႃးၸၢၼ်း ၸပၢၼ်ႇ လႄႈတင်းဢီႇရၵ်ႉ လႄႈၸိူဝ်းၼႆႉၶႃႈ။ ၵမ်ႈၼမ်တႄႉၵေႃႈ ပဵၼ်ငိုၼ်းတီႈဢၼ်လႆႈမႃး တီႈဢၼ်ၵႃႉၶၢႆၼမ်ႉမၼ်းၼၼ်ႉယဝ်ႉၶႃႈ။ ပဵၼ်သမ်ႉဝႃႈ မီးဝႆႉငိုၼ်းၼႂ်းပၢၼ်ၼွၵ်ႈမိူင်းဝႃႈၼႆသေတႃႉ တၢင်းၾၢႆႇဢီႇရၢၼ်းၶဝ်သမ်ႉ ဢမ်ႇၸၢင်ႈထွၼ်ဢဝ်ဢွၵ်ႇမႃးလႆႈၼႆၼေႃႈ၊ ဢမ်ႇၸၢင်ႈထွၼ်ဢွၵ်ႇမႃးလႆႈၼႆဢေႃႈ။ လိူဝ်သေငိုၼ်းယဝ်ႉၵေႃႈ မီးပႃးထႅင်ႈၶမ်းလႄႈ တီႈလိၼ်ဝႃႈ ႁိူၼ်းဝႃႈ သင်ဝႃႈ ၸိူဝ်းၼႆႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ငိုၼ်းတီႈဢၼ်ၶဝ်ၾၢၵ်ႇဝႆႉတီႈၼႂ်းယေးငိုၼ်းၵၢင် မၢင်တီႈမၢင်တၢင်းလႄႈ ၸိူဝ်းၼႆႉၼႆၼေႃႈ။ ၵူၺ်းၵႃႈဝႃႈ ၶဝ်ၼႆႉၵေႃႈ ထုၵ်ႇၺႃးႁဵတ်းႁၢမ်ႈဝႆႉ ဢမ်ႇၸၢင်ႈထွၼ်ဢွၵ်ႇမႃးလႄႈ ၸိူဝ်းၼႆႉဢေႃႈ။ လိူဝ်သေၼၼ်ႉၵေႃႈ လႆႈႁူႉဝႃႈ ၶူဝ်းငိုၼ်းၶမ်းဢီႇရၢၼ်းၼႆႉ တၢင်းပွတ်းတွၼ်ႈၵုၼ်ယူးရူပ်ႉၵေႃႈ မီးမိူၼ်ၵၼ်ၼႆယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈဝႃႈ ဢီႇရၢၼ်းသမ်ႉတေလႆႈၶိုၼ်းယူႇႁႃႉၼႆ ၶေႃႈတွပ်ႇတႄႉၵေႃႈ ယင်းဢမ်ႇပႆႇလႆႈၶိုၼ်းလႄႈ တႃႇတေလႆႈၶိုၼ်းၼၼ်ႉၵေႃႈ မီးလွင်ႈတၢင်းယၢပ်ႇတႄႉၼႆၶႃႈၼႃႇ။ လွင်ႈဢုပ်ႇဢူဝ်းၵၼ်တီႈပႃႇၵီႇသထၢၼ်ႇ တီႈဢၼ်ဢမ်ႇပဵၼ်ၵၢၼ် မိူဝ်ႈပူၼ်ႉမႃး မိူဝ်ႈဝႃးမိူဝ်ႈသိုၼ်းၼႆႉၶႃႈၼေႃႈ။ ၼႂ်းပၢင်ဢုပ်ႇဢူဝ်းၼႂ်းဝၼ်းၼၼ်ႉၶႃႈ တၢင်းၾၢႆႇဢီႇရၢၼ်းၼႆႉၵေႃႈ ပၼ်ၶေႃႈၼွင်ႉငိူၼ်ႈၶႆႈဝႃႈ ဢဝ်ငိုၼ်း 6,000 လၢၼ်ႉ တေႃႇလႃႇဢမေႇရိၵၼ်ႇ ဢၼ်မီးဝႆႉယူႇတီႈၵႃႇတႃႇၼၼ်ႉ ပၼ်ၶဝ်လႄႈ ပိူဝ်ႈတႃႇတေလႅၵ်ႈၵၼ်တင်းလွင်ႈပိုတ်ႇဝွင်ႇၵႅပ်ႈႁေႃႇမုတ်ႉၸိူင်ႉၼႆ။ ၵူၺ်းၵႃႈဝႃႈ တၢင်းၾၢႆႇၵႅမ်ၸွမ်ၸိုင်ႈဢမေႇရိၵၼ်ႇတႄႉၵေႃႈ ပၢၵ်ႇပႅတ်ႈၶေႃႈၼွင်ႉငိူၼ်ႈၶႆႈဢၼ်ၼႆႉ သေၵေႃႈ လၢတ်ႈဝႃႈ ဢီႇရၢၼ်းၼၼ်ႉ ဢမ်ႇယွမ်းတူၵ်းလူင်း ပိူဝ်ႈတႃႇၵိုတ်းၶူင်းၵၢၼ်ၼိဝ်းၶလီးယႃး ၼင်ႇထႃႇဝရ ထႃႇဝွၼ်း ႁဵတ်းၼႆဢေႃႈ။ ၵမ်းၼႆႉ မႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ လွင်ႈၶႂၢင်ႉၶမ်လမ်ႇလွင်ႈ တီႈႁဵတ်းႁႂ်ႈဢီႇရၢၼ်းၼႆႉ တေဢမ်ႇၸၢင်ႈလႆႈၶိုၼ်းငိုၼ်းၵွၼ်ႈၼႆႉၼႆၶႃႈဢေႃႈ။ ပၵ်းပိူင်မၢႆမီႈဢမေႇရိၵၼ်ႇၶႃႈ မီးၶေႃႈသင်ႇ တီႈလုမ်းတြႃးတီႈၼႂ်းဢမေႇရိၵၼ်ႇၼႃႇၼေႃႈ ႁႂ်ႈယိုတ်းဢဝ်ငိုၼ်းၸိူဝ်းၼႆႉ ပိူဝ်ႈတႃႇယေႃႇတႅၼ်း ၵူၼ်းတီႈဢၼ်တူၵ်းပဵၼ်ယိူဝ်ႇ လွင်ႈတူင်ႉၼိုင် လွင်ႈၵေႃႇၵၢၼ်ႁၢႆႉ တီႈဢၼ်ၵဵဝ်ႇၶွင်ႈၵၼ်တင်းဢီႇရၢၼ်း ႁဵတ်းၼႆဢေႃႈ။ ထႅင်ႈၶေႃႈၼိုင်ႈတႄႉၵေႃႈၼႆ ၶေႃႈလႅၵ်ႈပဵၼ်ႇ တီႈဢၼ်ဢမ်ႇတူၵ်းလူင်းၵၼ်လႆႈၶႃႈ။ ဢမေႇရိၵၼ်ႇတေဢဝ်ငိုၼ်းၼႆႉ ၶိုၼ်းပၼ်ဢီႇရၢၼ်းလႆႈၶိုၼ်းၵေႃႈ တေႃႇမိူဝ်ႈဝႃႈ ဢီႇရၢၼ်းၼႆႉ ၵိုတ်းၵူႈမဵဝ်းမဵဝ်းၶႃႈၼေႃႈ၊ ဢမ်ႇဝႃႈတေပဵၼ်ၼိဝ်းၶလီးယႃး ပေႃးယဝ်ႉၵေႃႈ ၵိုတ်းလွင်ႈၵမ်ႉထႅမ်ပၼ်ႁႅင်း ၸုမ်းယိပ်းၵွင်ႈၵၢင်ႇ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ တၢင်းၾၢႆႇဢီႇရၢၼ်းၶဝ်တႄႉၵေႃႈ သမ်ႉႁၼ်ထိုင်ဝႃႈ ငိုၼ်းၼႆႉ မၼ်းပဵၼ်ငိုၼ်းၶွင်ဢီႇရၢၼ်းလႄႈ ဢီႇရၢၼ်းၵေႃႈ မီးသုၼ်ႇလႆႈၽဵင်ႇပဵင်းပဵၼ်ထမ်းယူႇ ႁဵတ်းၼႆ။ ၵွပ်ႈၼၼ်လႄႈ တၢင်းၾၢႆႇဢီႇရၢၼ်းၵေႃႈ ဢမ်ႇယွမ်းဢဝ်မႃးလႅၵ်ႈၸွမ်းၶေႃႈၼွင်ႉငိူၼ်ႈၶႆ ဢၼ်ၸၢင်ႈတိူဝ်ႉၶိူၵ်ႈတေႃႇလွင်ႈမၼ်ႈၵိုမ်းၼိမ်သဝ်း ၶွင်ၸိူဝ်ႉၸၢတ်ႈဝၢၼ်ႈမိူင်း ၸွမ်းၼင်ႇတီႈဢၼ် ဢမေႇရိၵၼ်ႇ ယွၼ်းၼၼ်ႉ မီးၶေႃႈၼွင်ႉငိူၼ်ႈၶႆၸူးၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈၼႆႉၵေႃႈ ပဵၼ်လွင်ႈတီႈဢၼ်လီပၵ်းတႃပႂ်ႉတူၺ်းၶႃႈၼေႃႈဝႃႈ သင်ဝႃႈဢီႇရၢၼ်းဢမ်ႇလႆႈငိုၼ်းၵွၼ်ႈၼႆႉၶိုၼ်းၼႆ ဢီႇရၢၼ်းသမ်ႉတေႁိုဝ် တေၸႂ်ႉလွၵ်းလၢႆးၸိူင်ႉႁိုဝ်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တေၸႂ်ႉလွၵ်းလၢႆး ၵဵပ်းၵႃႈလတ်းၽၢၼ်ႇ ဝွင်ႇၵႅပ်ႈႁေႃႇမုတ်ႉ ပိူဝ်ႈတႃႇတေဢဝ်ငိုၼ်းၼႆႉ ၶဝ်ႈမႃးၼႂ်းဝၢၼ်ႈၼႂ်းမိူင်း ပိူဝ်ႈတႃႇႁႃငိုၼ်းၶဝ်ႈၼႂ်းမိူင်းႁိုဝ် ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ CNN လႄႈ TNN တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ သၢႆငၢႆငဝ်းလၢႆးပၢႆးယူႇလီ ၽူႈၼမ်းသုင်သုတ်းၵေႃႉမႂ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 12 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်ၶၢဝ်ႇရွႆႇတိူဝ်ႇၶႃႈၼေႃႈ ပိုၼ်ၽၢဝ်ႇဝႃႈ မူဝ်ႇၸတႃႇပႃႇ ၶႃႇမႄႇၼေႇဢီႇ ၽူႈၼမ်းသုင်သုတ်းၵေႃႉမႂ်ႇၶွင်ဢီႇရၢၼ်ႇၼႆႉၼႆ ၸွမ်းၼင်ႇတီႈဢၼ်ၶဝ်လႆႈႁပ်ႉႁူႉၶေႃႈမုၼ်းတီႈသၢႆၶၢဝ်ႇၼၼ်ႉၶႃႈၼေႃႈ ၵေႃႈပိုၼ်ၽၢဝ်ႇဢွၵ်ႇမႃးဝႃႈ ဢမ်ႇယူႇလီၼႆၶႃႈဝႃႈၼႃႇ တိုၵ်ႉယူတ်းယႃတူဝ်ဝႆႉယူႇ ယွၼ်ႉၵွပ်ႈပိူဝ်ႈဝႃႈ လႆႈႁပ်ႉလွင်ႈတၢင်းၸဵပ်းမၢတ်ႇႁႅင်း တီႈၼႃႈလႄႈတင်းၶႃၼႆၶႃႈဢေႃႈ။ ဝၢႆးလင်သေမီးလွင်ႈပိုတ်းတိုၵ်း မိူဝ်ႈၽွင်းပၢႆလိူၼ်ထူၼ်ႈ 2 တီႈပူၼ်ႉမႃးၼၼ်ႉၼႆၶႃႈၼႃႇ။ မိူဝ်ႈၽွင်းၼင်ႇၼၼ်ၼႆၶႃႈၼေႃႈ မၼ်းၵေႃႈမီးလွင်ႈပိုတ်းတိုၵ်းၼႂ်းပိုၼ်ႉတီႈယူႇသၢင်ႈသဝ်း လိုဝ်ႈႁိူဝ်ႉလိုဝ်ႈၸႂ်ၶွင်ၽူႈၼမ်းသုင်သုတ်း တီႈဝဵင်းလူင်တေႇႁႃႇရၢၼ်ႇၼႆၶႃႈ။ ထိုင်တီႈႁဵတ်းႁႂ်ႈၼႃႈမၼ်းၸၢႆးၼႆႉ မၼ်းၽိတ်းပိူင်ႈၵႂႃႇ ႁဵတ်းၸိူင်ႉၼႆၼႃႇၼေႃႈ ၶႃၼႆႉၵေႃႈ ၸဵပ်းႁႅင်းဝႆႉ ႁဵတ်းၸိူင်ႉၼႆၼႆၶႃႈဝႃႈ။ ၵူၺ်းၵႃႈဝႃႈ မူဝ်ႇၸတႃႇပႃႇ ၶႃႇမႄႇၼေႇဢီႇၼႆႉတႄႉၵေႃႈ ယင်းတိုၵ်ႉႁူႉတူဝ်လႄႈ မီးသတိၵုမ်ႇထူၼ်ႈယူႇသေၵေႃႈ လႆႈၶဝ်ႈႁူမ်ႈဢုပ်ႇဢူဝ်းတင်း ၽူႈမီးပုၼ်ႈၽွၼ်းၸၼ်ႉသုင် ၽၢၼ်ႇတၢင်းပၢင်ၵုမ် တင်းမိူၼ်ၸိူင်ႉဝႃႈ ဢဝ်သဵင်ႁဵဝ်ႇၵေႃႈ လၢတ်ႈတေႃႇလႄႈ ႁပ်ႉထွမ်ႇငိၼ်း ႁဵဝ်ႇၵေႃႈ တႅပ်းတတ်းသိၼ်ၸႂ် ၼႂ်းတွၼ်ႈလမ်ႇလွင်ႈလမ်ႇလွင်ႈၶွင်ဝၢၼ်ႈမိူင်းယူႇ ႁဵတ်းၼႆၼေႃႈ။ ႁူမ်ႈပႃးထိုင်ပၢင်တိုၵ်း ႁူမ်ႈပႃးထိုင်လွင်ႈဢုပ်ႇဢူဝ်းဝႃႈသင်ဝႃႈၸိူင်ႉၼႆ ၶဝ်ၼႆႉၵေႃႈ လႆႈမီးလွင်ႈဢုပ်ႇဢူဝ်းတူင်ႉၼိုင်ၵဵဝ်ႇၸွမ်း လႆႈႁပ်ႉႁူႉၸွမ်းၵူႈလွင်ႈ ႁဵတ်းၸိူင်ႉၼႆၶႃႈဢေႃႈ။ တေႃႇပေႃးထိုင်ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ ၽူႈၼမ်းသုင်သုတ်းၵေႃႉမႂ်ႇၼႆႉ ယူႇဝႆႉတီႈလႂ် ၽၢင်ႁၢင်ႈပၢႆးယူႇလီပဵၼ်ႁိုဝ်ပဵၼ်ႁႃၽွင်ႈၼႆၼၼ်ႉတႄႉၵေႃႈ ၽႂ်လႂ်ၵေႃႈ ဢမ်ႇၸၢင်ႈလႆႈႁူႉ တႅတ်ႈတႅတ်ႈလႅင်းလႅင်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢမ်ႇမီးလွင်ႈပိုၼ်ၽႄႈၶႅပ်းႁၢင်ႈဝႃႈ ဝီႇတီႇဢူဝ်ႇဝႃႈ ဢမ်ႇၼၼ်ၵေႃႈ သဵင်ဝႃႈသင်ဝႃႈ ႁဵတ်းၸိူင်ႉၼႆ ဢွၵ်ႇမႃး ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ လွင်ႈၼႆႉတႄႉၵေႃႈ တၢင်းၾၢႆႇဢမေႇရိၵၢၼ်ႇၼၼ်ႉၶႃႈၼႃႇၼေႃႈ တၢင်းၾၢႆႇသိုဝ်ႇဢမေႇရိၵၢၼ်ႇၶႃႈၵေႃႈၼေႃႈ ဝႃႈ ၶဝ်ၼႆႉ ဢမ်ႇယူႇလီဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇ CNN တႄႉၵေႃႈ ဢမ်ႇပၼ်တၢင်းႁၼ်ထိုင် ဢီႈသင်ၸွမ်းၼႆၶႃႈဢေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ် တၢင်းပွတ်းဝၼ်းဢွၵ်ႇၵၢင်တႄႉၵေႃႈ ပၼ်တၢင်းႁၼ်ထိုင်ဝႃႈ ဢမ်ႇဝႃႈၽူႈၼမ်းသုင်သုတ်းၵေႃႉမႂ်ႇၼႆႉ တေဢမ်ႇယူႇလီၸဵပ်းမၢတ်ႇႁႅင်းတၢၼ်ႇႁိုဝ်ၵေႃႈယဝ်ႉၼေႃႈ ဢမ်ႇၼၼ်ၵေႃႈ ဢမ်ႇၸဵပ်းမၢတ်ႇႁႃႉသင်ႁႃႉ ဝႃႈၼႆသေတႃႉ ၽူႈၼမ်းၵေႃႉမႂ်ႇၼႆႉတႄႉၵေႃႈ မၼ်းပေႃးမီးတူဝ်ထူပ်းၼႂ်းတွၼ်ႈၵၢၼ်မိူင်းဝႃႈသင်ဝႃႈ ၸိူဝ်းၼႆႉၵႃႈႁိုဝ် ပေႃးယဝ်ႉၵေႃႈ ဢမ်ႇၸၢင်ႈၸႂ်ႉဢႃႇၼႃႇဢမ်ႇၼၢတ်ႈ တဵမ်တဵမ်ထူၼ်ႈထူၼ်ႈ မိူၼ်ၵေႃႉပဵၼ်ပေႃႈၶဝ်ၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။